မိူဝ်ႈၵႅၼ်ႇ တႅၼ်းမိူဝ်ႈသႃႇ ၵွတ်းထူၼ်ႈယဝ်ႉၸင်ႇႁႃ ၶႃႈႁၢၵ်ႈယဝ်ႉၸင်ႇလၢပ်ႈ ၵျၢမ်းတိုၵ်းၸင်ႇၶုတ်းသႅင် သိူဝ်ႈၶူဝ်လႅင်ၵူဝ်ၵူမ်ႇ ၵျၢမ်းတိုၵ်းၸင်ႇၶုတ်းၶမ်း ႁူင်ၵူၼ်ႇယမ်ၸေႇၼမ်ႇ ၵတ်းၵေႃႈယႃႇဢုပ်ႇၼႅၼ်ႈ ၶႅၼ်ႇၵေႃႈယႃႇဢုပ်ႇလူင် ၵတ်းၵေႃႈယႃႇမၢတ်ႈႁဝ်းၶႅၼ်ႇ လႅၼ်ႇၵေႃႈယႃႇမၢတ်ႈႁဝ်းမေႃ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်း ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ၼင်ႇၼႆၵေႃႈ တီႈငဝ်ႈၶၢဝ်းၼႃႇရီ ၵွင်မွင်းယၢမ်းမႃး တၵ်းတေလႆႈႁူပ်ႉထူပ်းၺႃး ၼမ်ႉၵႂၢမ်းၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႉ ပိတ်ႉၸေး ဢယေးယႂ်ႇ ၶွင်ပီႈၼွင်ႉတႆးႁဝ်းၶႃႈ လေႃႇမူၼ်ႈတူၼ်ၸႂ် ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၼႆၵေႃႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈပဵၼ် ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်းသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမီးသႅင်ၾႆး တၢင်းႁတ်းႁၢၼ် ထွင်ႇပိူင်ပၼ်ၼႃႈၵၢၼ် တၢင်းပိင်ႇၺႃႇ တၢင်းႁူႉတၢင်းမေႃ တေမေႃႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ၼင်ႇႁိုဝ် တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေ ယတု ယၵ်ႉၶု ၸဵတ်းပတ်း လၢတ်ႈလူၺ်ႈၼၼ်ႉ တေႃႇပၼၼ်ႇတႃႇၼၵႃႇ ၵိတ်ႉသႃႇတႃႇၸွၼ်ႇ ႁွၼ်လႅင် ၸႂ်ၶႅင် ၵႂၢမ်းလိူင်ႇ ယင်းဢၼ်ၶႂ်ႈၶူပ်း တွတ်ႇၵိၼ် ၽြႃးမျၢတ်ႈၶမ်းလႅင်ၼႆ။ ၼၵႃးတူဝ်ယဵတ်ႇယၢဝ်းယႂ်ႇ ၵွတ်ႇသႂ်ႇလွႆမႅင်း မူဝ်ပေႃးႁွပ်ႇဝႆႉ ဢမ်ႇၸၢင်ႈမီးသဵၼ်ႈတၢင်း ၵႂႃႇၶမ်းၸဝ်ႈငဝ်ႈသႅင်။ ၽွင်းၸဝ်ႈႁဝ်းလႄႈ တင်းတပႄး ၵျႃႉတုင်းၶဝ်သွမ်ႈၼၼ်ႉ ယွၼ်းႁႂ်ႈမၼ်းၼၵ်းၵႃႈ ယၢင်ႇယိုတ်ႈဝႄႈပၼ်တၢင်း၊ ယွၼ်းႁႂ်ႈမၼ်းၼၵ်းၵႃႈ ယၢင်ႇယိုတ်ႈဝႄႈပၼ်တၢင်း။ မၼ်းဢမ်ႇငိူင်ႉဢမ်ႇယၢင်ႇ ဢထၢင်ႇလဵၵ်ႉတႅမ်ႇယေႃး လၢတ်ႈဝႃႈ ပေႃးၶႂ်ႈၵႂႃႇၵေႃႈ ၸၢမ်းမူၼ်းလူင်းၵႂႃႇ ၼႂ်းတႂ်ႈတူင်ႇၵၢင်။ ၶမ်းၸဝ်ႈၵေႃႈ ဢမ်ႇထွမ်ႇ ၶၢမ်ႇသၢၼ်မိၼ်ၶမ်း မၼ်းလႄႈ တေႃးသမၼ်းယႂ်ႇ ဢၼ်ၶႂ်ႈၶူပ်းသႂ်ႇၶမ်း မျၢတ်ႈမီးမုၼ်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ မၼ်းၵေႃႈ ဢၼ်လမ်သၵ်းဢဝ် သွင်မဝ်တၼ်းၶူဝ်းယဝ်ႉ ဢႃႇၵူဝ်ဝႃႈ မၼ်းယႂ်ႇလိူဝ်ပိူၼ်ႈ တင်းၵုၼ်ၼႆ။ ဢၼ်ၶႂ်ႈသၵ်းၸဝ်ႈယဝ်ႉ ဢဝ်ၵွင်ႈမၼ်း ပုင်ႈတိုၼ်ႈၽႅဝ်တီႈဢၼ်ဢၼ် ၵမ်းၼၼ်ႉ ၸဝ်ႈမႁႃႇမွၵ်ႉၵလၢၼ်ႇ ၸင်ႇၽၢၼ်ႇၶိုၼ်ႈႁဵတ်းၼၵႃး ႁႂ်ႈပေႃးယႂ်ႇသေမၼ်း။ ဝဵၼ်းႁွပ်ႈတၢင်းၼွၵ်ႈမၼ်း ၵူပ်ႉလုၵ်ႈမႅင်ႇမူဝ်ႇ တူဝ်လႆႈၸဵပ်းထၢၼ်ႇ ပေႃးၶႂ်ႈပုတ်းၶၢတ်ႇ ၶွင်မိူဝ်ႈၶမ်းၸဝ်ႈသုင်မႃးႁေႃႈသွၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၽွင်းၼၼ်ႉ မၼ်းၸင်ႇတွင်းပၢၼ်ႇ ၸဝ်ႈမႁႃႇမွၵ်ႉၵလၢၼ်ႇ လွင်ႈမၢၼ်ႇယႂ်ႇ တေႃးသ လိူင်ႈဢၢႆႈၸိူဝ်းၼႆႉ ၵဝ်ၶႃႈတိုၼ်းႁဵတ်းထႅင်ႈသေပွၵ်ႈ သၵ်းပၢၼ်ၼႆႉ။ ယွၼ်းႁပ်ႉဢဝ်တြႃး တီႈတူၼ်မျၢတ်ႈ ဢႃးထႅင်ႈၺႃးယႂ်ႇၼမ်ၶိုၼ်း။ ၵၵ်းလႆႈၸၢမ်ႇမၵ်ႉၸၢမ်ႇၽူဝ်ႇ တူဝ်ၵဝ်ႇၶျၢမ်းသႃႇ ၶုၼ်ပႃႇၼၵ်းၵႃး ၵေႃႈသိူဝ်းပျေႃႇမိူဝ်းၼႃႈပၢၼ်လိုၼ်း။ တိုၼ်းလႆႈၸွမ်းၸဝ်ႈႁဝ်း ၶဝ်ႈမိူင်းၼိပ်ႉပၢၼ်ႇ ၵဝ်ႈၶၢၼ်ႉထုင်ႉ ၵၢင်ပူၼ်ႉတၢင်းမႆႈတၢင်းၶႆႈတၢင်းပဵၼ် ဢွင်ႇတေႃႇမူႇပႃႇၼၵႃး ႁႂ်ႈၵျၢမ်ႇၶဵၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉၼင်ႇၸဝ်ႈ တိုၵ်းၼၵ်းၵႃးယႂ်ႇ တေႃးသပေႃးယဵၼ်။ ပဵၼ်တၶူဝ်းၸဝ်ႈၼေႃႈ ယႁၢၼ်းသင်ႇသွၼ်ၼၵ်းၵႃးလိူင်ႇ။ ဢထၢင်ႇယႂ်ႇတူဝ်ဝႃႈ မၼ်းၵတ်းမၼ်းၶႅၼ်ႇ လိူဝ်ပိူၼ်ႈတင်းမိူင်း။ ယိူင်းဢၢင်ႈဢၼ်ၶႂ်ႈသၵ်းႁူႉတၵ်း ဢမ်ႇဢွင်ႇမဵင်ႇ သုမ်တၶူဝ်းၸဝ်ႈငဝ်ႈသႅင်ၶႃႈၼေႃႈ။ ႁဝ်းၵေႃႈႁႂ်ႈဢွင်ႇပေႉယႂ်ႇၶိုၼ်ႈ မီးတၶူဝ်းၼင်ႇတူၼ်မျၢတ်ႈၶမ်းလႅင်။ ၶႅင်ႁႂ်ႈႁတ်းၵတ်းတွၼ်း ပုၼ်ႈၽွၼ်းယႂ်ႇၼိူဝ်သိူဝ်ႈၽိူဝ်ႁဝ်း။ တေဢဝ်ၼႆႉၵႂႃႇၼႃႈ ယႃႇႁႂ်ႈမီးပိူၼ်ႈမႃးၶီႇတဵၵ်းတႄႉႁိမ်ၵဝ်။ ပႄႉ မဵဝ်းႁႄႉတၢင်ႇၶႂၢင်ႇ မဵဝ်းႁႄႉတၢင်ႇၶႂၢင်ႇၼၼ်ႉၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိုင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ။ ယူႇတၢင်းၼႆႉ တေပုၵ်ႉၸေႃႇလႆႈတီႈလႂ် ပေႃႈၸေးလေး ၵႂႃႇပုၵ်ႉၸေႃႇတီႈၼၼ်ႈ ထၢၼ်ႇၶိုတ်းပိူၼ်ႈဢေႃႈ။ ၶႂ်ႈၵူဝ်းၵႂၢႆႇဢၼ်ၼႆႉဢေႃႈ ၶႂ်ႈပုၵ်ႉၸေႃႇဢၼ်ၼၼ်ႉဢေႃႈ။ ပွင်ႇၸႅင်ႈလႅင်း ဢုပ်ႇဢူဝ်းတွင်ႈထၢမ်တိုင်ႇပၢင်ႇ လႅၵ်ႈလၢႆႈပိင်ႇၺႃႇ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 19 80 သျႄး 10 ထွမ်ႇငိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉ ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၶႅၼ်းတေႃႈ လႅၵ်ႈလၢႆႈမၢၵ်ႇႁူဝ်ၸႂ် ႁႂ်ႈတဵမ်လူၺ်ႈတင်း မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆးၵေႃႈ ႁႂ်ႈဢဝ်သႅင်ၾႆး တင်းမဵတ်ႉတႃႇတြႃး ၵဵဝ်ႇၸႃး ၽိတ်ႈမွၵ်ႇ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းသေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 7 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 2 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ လိူၼ်ၸဵင် ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈ 1 ပဵၼ်လိူၼ်ၵိၵ်ႈ ၶွင်ပီႈၼွင်ႉတႆးႁဝ်းၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ်ၸဵင် ပဵၼ်လိူၼ်မႃႉၶၢမ်ႇၵူၼ်း လုၵ်ႈဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ပေႃးပဵၼ်လိူၼ်ၸဵင် ၼႂ်းဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ ၶႃႈႁဝ်းပဵၼ်ၵူၼ်းဝၼ်းၵျႃႇတေးလႄႈၸၼေႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၸဵင် ၸွင်ႇလႆႈလီၵူဝ်းၵႆႇတႆႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇယူႇၼႂ်းၽွင်းယၢမ်း ဢႃႇယု ဢႃႇယု ဢသၢၵ်ႈၵႃႈႁိုဝ်သေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း မၼ်းမီးၶိုၼ်ႈမၼ်းမီးလူင်း ၼႂ်းမိူင်းၶူင်းၵၢင် မီးတင်းၵုသူဝ်ႇလႄႈဢၵုသူဝ်ႇ။ ၽွင်းယၢမ်းၵုသူဝ်ႇၽွၼ်းလီ မီးဢႃႇၼႃႇၼိူဝ်ဢၵုသူဝ်ႇ ႁဝ်းၵေႃႈတေယူႇလီမၢၵ်ႈမီး လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ။ ၽွင်းယၢမ်းဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီ ၸၢတ်ႈပၢၼ်ၵူၼ်းၵေႃႈ တေလႆႈတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶ တၢင်းယႂ်ႇတၢင်းလဵၵ်ႉ မၼ်းၵေႃႈတေႁဵတ်းႁႂ်ႈႁဝ်း ၸႂ်လဵၵ်ႉၶေႃးၶူမ် လႆႈတႅၵ်ႇယၢႆႈယုင်ႈယၢႆႈ ၽူဝ်မေးလႆႈပၢႆႈပႅတ်ႈၵၼ် ႁဵတ်းဢမ်ႇထေႃႇၵေႃႈဢမ်ႇမႃး ၼႃႈၵၢၼ်ၼႃႈႁိူၼ်း ဢမ်ႇၶိုၼ်ႈယႂ်ႇတူဝ်ႈတွၼ်း ၵွပ်ႈပိူဝ်ႈဝႃႈ ဢမင်ႇၵလႃႇ ဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီ ၼႂ်းၸၢတ်ႈပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႉ ၵူဝ်းၵႆႇတႆႈလႆႈလီၼႃႇၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း မွင်လိူၼ်ၵေႃႈမီးၼမ်ဢေႃႈ မွင်လိူၼ်ၵေႃႈမီးဢေႇၶႃႈ။ ၼႂ်းၽွင်းယၢမ်းလိူၼ်ၸဵင်လွင်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးတၼင်းၼူၺ်ႇ ဝၼ်းတိတ်ႉတီႈ 7 မိူဝ်ႈၼႆႉ လိူၼ်ၸဵင်လွင်ႈ 2 ၶမ်ႈ၊ တၼင်းလႃႇ ဝၼ်းၸၼ်တီႈ 8 လိူၼ်ၸဵင်လွင်ႈ 3 ၶမ်ႈ၊ ဝၼ်းမိူဝ်ႈၽုၵ်ႈ သုၵ်းမိူဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 12 လိူၼ်ၸဵင်လွင်ႈ 7 ၶမ်ႈ ဝၼ်းၽိတ်ႉၼၼ်ႉၶႃႈ။ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်ၸဵင်လွင်ႈ 9 ၶမ်ႈ၊ ဢၢင်ႇၵႃႇ ဝၼ်းၵၢၼ်းတီႈ 16 လိူၼ်ၸဵင်လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ၵွပ်ႈပိူဝ်ႈဝႃႈ လိူၼ်ၸဵင်ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ တေလႆႈၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 19 တေပဵၼ်လိူၼ်ၸဵင်လွင်ႈ 14 ၶမ်ႈ လပ်းၽွမ်ႉၽဵင်ႇၵၼ် တင်းမိူင်းတႆးလႄႈမိူင်းထႆး။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 19 လိူၼ်ၸဵင်လွင်ႈ 14 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႅပ်ႉလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်း ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတၢင်းႁၵ်ႉတၢင်းပႅင်း ပႆႇတဵမ်ထူၼ်ႈ ၸေႉၸုင်လွင်ႈၼႃႈၵၢၼ် တၢင်းယူႇလီ တၢင်းၵိၼ် တၢင်းယမ်ႉ တၢင်းၼုင်ႈ တၢင်းဝႆ တၢင်းၵႂႃႇတၢင်းပႆ ဢုၵ်ႉၸႃႇပိၵ်ႉၸေး ၽူဝ်မေး ပႆႇၼမ်လိူင်ႇတွၼ်း ယႃႇပေလိုမ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တုၵ်းယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝႃႇၸႃႇလီဝႃႇၸႃႇမျၢတ်ႈ ၼမ်ႉၵႂၢမ်းလီၼမ်ႉၵႂၢမ်းမျၢတ်ႈ သူးတွင်းတိူင်ႇ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းၺႃး တၢင်းၵဵဝ်ႇၸႃး ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇပွင်ဝႃႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ။ မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅၼ်းတေႃႈလႆႈဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်၊ ဢမ်ႇလီဢမ်ႇလႄႈ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ လွင်ႈၼႆႉ လီယိူၼ်ႉဝႆႉ လီငိူင်ႉဝႄႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃႉ တေၸႃႉႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၽီၵိၼ်မႃပႃး မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈပဵၼ်ဝၼ်းဢွၼ်တၢင်းသုတ်း ပဵၼ်ပုၼ်ႈၽွၼ်းလီၼႃႇ မိူဝ်ႈၼႆႉ ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ် ၽြႃးတီႈသႅင် ၶိတ်ႉတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ၶိုၼ်ႈ ၶိင်ႇၼႃႇလီၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ၶိုၼ်ႈထႅင်ႈ ၸိုဝ်ႈဝႃႈ တေဝီယၢမ်း ယၢမ်းပဵၼ်မင်ႇၵလႃႇ တႃႇတုၵ်းယွၼ်းသူးတွင်းတိူင်ႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်းဢဝ်လၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၵဵဝ်ႇၸႃႉမီးလွင်ႈတိူင်ႇပၢင်ႇပၢင်ၵုမ်ၵၼ် မီးလွင်ႈႁွင်ႉ လွင်ႈဝွၵ်း လွင်ႈဝၢၵ်ႇ လင်ႇၵႃႇၵပျႃႇ ၵႂၢမ်းဢုပ်ႇၵႂၢမ်းလၢတ်ႈ လွင်ႈတႃႇတီႈတေယွၼ်းတၢင်းၸွႆႈထႅမ် တိူင်ႇပၢင်ႇ တၢင်းႁဵတ်းတၢင်းလႆႈ ၼႆႉ တၢင်းမႆႈ တၢင်းၶီ တႃႇႁဝ်းတေလႆႈလီသေဢွၼ်တွၼ်းသေၵဝ်ႇ။ မိူဝ်ႈၼႆႉ ၶႅမ်ႉၼႃႇၶႃႈ ပၢင်းဢဝ်လၽွႆးလႄႈၽယွင်း တႃးသီႇသူပ်းပႃးၼေႃႈ ဢဝ်လၽွႆးၵိုၵ်းၼိူဝ်ႉၵိုၵ်းတူဝ် မိူၼ်ၼင်ႇသိူဝ် မဵတ်ႉတႃႇတေႃႇဝူဝ်း ဢမ်ႇတီႉၵိၼ်ႁႅမ်ၵိၼ် ၺွပ်းၵိၼ် မိူၼ်ၼင်ႇမႅဝ်း မဵတ်ႉတႃႇတေႃႇၼူ ဢမ်ႇလမ်းၵိၼ် တီႉၵိၼ် ၺွပ်းၵိၼ် မီးမဵတ်ႉတႃႇ ႁႂ်ႈလႆႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ ၵူၼ်းလႄႈၵူၼ်းၼင်ႇၵၼ်ၵေႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တေၸႃႉတႃးၽယွင်း ၶႅမ်ႉၼႃႇ ၸႂ်ႉႁူဝ်မေးမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ ဢဝ်ၸမ်ႈသႂ်ႇၽယွင်းယဝ်ႉ ၸဵတ်ႉသီႇသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ ႁူဝ်မေးမိုဝ်းသၢမ်ပၢတ်ႇ ၼိဝ်ႉၸီႉသၢမ်ပၢတ်ႇ ၼိဝ်ႉၵၢင်သၢမ်ပၢတ်ႇ ႁူဝ်မေးမိုဝ်းၵေႃႈပွင်ႇဝႃႈ ဢၼ်လႂ်တီႈပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းသေႁဝ်း ဢမ်ႇဝႃႈဢႃႇယုဢသၢၵ်ႈ ဢမ်ႇဝႃႈလွင်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းမၢၵ်ႈမီး လွင်ႈၼႃႈၵၢၼ် လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ တၢင်းၽူဝ်တၢင်းမေး ပိူၼ်ႈတေၸဵဝ်းမဵတ်ႉတႃႇတေႃႇႁဝ်း တီႈႁဝ်းလႆႈၸႂ်ႉႁူဝ်မေးမိုဝ်း တႃးသီႇသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ တီႈႁဝ်းၶႃႈလႆႈၸႂ်ႉၼိဝ်ႉၸီႉ တႃးသီႇသူပ်း ၵွပ်ႈပိူဝ်ႈဝႃႈ ၼႂ်းၸုပ်ႈသႅၼ်းလဵဝ်ၵၼ် ဢယွႆႇၸမ်ၵၼ်ၼႄႇ ဢယွႆႇၸုပ်ႈလဵဝ်ၵၼ်ၼႄႇ တၢင်းပဵၼ်ယူႇမၢၵ်ႈမီးလီပဵၼ် ဢမ်ႇယူႇယၢၼ်ၵႆၵၼ်ၼႃႇၼႄႇ။ ၸႃႉၸိူဝ်းၼႆႉ ပိူၼ်ႈၵေႃႈတေၸူမ်းသိူဝ်းတေႃႇႁဝ်း မဵတ်ႉတႃႇတေႃႇႁဝ်း ထိုင်လႆႈၸႂ်ႉၼိဝ်ႉၸီႉ တႃးသီႇသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ ၼိဝ်ႉၵၢင်ၵေႃႈပွင်ႇဝႃႈ ၸိူဝ်းၸႃႉ ႁဝ်းၵႂႃႇၵႃႉၵႂႃႇၶၢႆၵေႃႈယဝ်ႉ ႁဝ်းပဵၼ်ၽူႈႁွင်ႉ ၽူႈဝွၵ်း ၽူႈဝၢၵ်ႇ လင်ႇၵႃႇၵပျႃႇ ၵႂၢမ်းတႆးလူင်တႆးပၢၼ်ၵဝ်ႇၵေႃႈယဝ်ႉ မီးလွင်ႈတိူင်ႇပၢင်ႇၵေႃႈယဝ်ႉ ၸိူဝ်းၸႃႉဢယွႆႇပိူၼ်ႈဢေႇသေႁဝ်း ပႃႇရမီႇဢေႇသေႁဝ်း တၢင်းပဵၼ်ယူႇၼၼ်ႉ ဢမ်ႇပႆႇၵိုင်ႇတၢၼ်ႇႁဝ်းသေတႃႉၼႆၵေႃႈ ၼင်ႇႁိုဝ်ႁဝ်းတေမီးတၢင်းမဵတ်ႉတႃႇတေႃႇပိူၼ်ႈ ၼင်ႇႁိုဝ်ၸိူဝ်းၸႃႉဢယွႆႇဢေႇသေႁဝ်းၼၼ်ႉ ပိူၼ်ႈတေမီးတၢင်းၼပ်ႉယမ်ၵူဝ်းၵႂၢႆႇတေႃႇႁဝ်း ၸူမ်းသိူဝ်းသိုဝ်ႉၶူဝ်းၵုၼ်ႇၶွင်ႁဝ်း ထိုင်လႆႈၸႂ်ႉၼိဝ်ႉၵၢင် တႃးသီႇသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ။ ဢၼ်ၼႆႉ ဢၵျူဝ်းမၼ်းၶႃႈ မီးတီႈမႃးတီႈပႆ မီးတီႈမႃးတီႈၵႂႃႇ ၵူႈလွင်ႈလွင်ႈ တီႈပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး။ ပေႃးၸိူင်ႉၼင်ႇၼၼ်ၵေႃႈ ၶေႃႈသပ်းလႅင်း မီးၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ တီႈလႆႈတွင်ႈထၢမ်ၵၼ်မႃး။ မိူၼ်ၼင်ႇၸိူဝ်းၸႃႉ ၶႂ်ႈၵူဝ်းၵႂၢႆႇၽယွင်း လႆႈၵူဝ်းၵႂၢႆႇၽယွင်း တူၺ်းဢဝ်ၶႃႈ မိူဝ်ႈပူၼ်ႉမႃး မေးပိူၼ်ႈၼႆႉ ဢႃးလူဝ်းလူဝ်းလူဝ်း ဢူဝ်း ၵႂၢမ်းဢူၼ်ႈၵႂၢမ်းဝၢၼ် မေႃလၢတ်ႈႁေပွၵ်ႈ သူပ်းမေႃဢႃႈ ၼႃႈမေႃယုမ်ႉ သူပ်းလၢတ်ႈမႃးမိူဝ်ႈလႂ် တဵမ်လူၺ်ႈၵႂၢမ်းၵိၼ်ႇလႃႇ ထႃႈပွင်ႇယူႇတႃႇသေႇ။ ၵူၺ်းၼႃႇ မိူဝ်ႈလဵဝ်တူၺ်းလႄႈ ၼိူဝ်ႉသူပ်းမေႃဢႃႈ ၼႃႈမေႃယုမ်ႉ တေဝူၼ်ႉတေလၢတ်ႈဢီႈသင်ၵေႃႈ ပိူၼ်ႈၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ၸႂ်ပိူၼ်ႈၸႂ်ႁဝ်းယဝ်ႉ မေႃဢုပ်ႇမေႃလၢတ်ႈ။ ၵေႃႉတီႈပဵၼ်ၽူဝ်ၵႂႃႇတၢင်းၼႃႈႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇတူဝ်းတွၼ်း တေႃႉဢဝ်ငိုၼ်းႁဵင်ငိုၼ်းသွင်းၶဝ်ႈႁိူၼ်း ၼၼ်ႉၶႃႈယဝ်ႉ ၸေႇတၼႃႇ။ ၵူၺ်းၼႃႇ မၢင်ၵေႃႉ ဢမ်ႇယၢမ်ႈယူႇၵၢၼ်ယူႇၵျွင်း ဢမ်ႇယၢမ်ႈလႆႈယူႇၼႂ်းၵႄႈၵၢင်ၵူၼ်းတင်းၼမ် ဢႃးလူဝ်းလူဝ်းလူဝ်း ႁၼ်ပိူၼ်ႈၵေႃႈ ၶီၶွႆပိူၼ်ႈ ၶႂ်ႈသႄႉၶႂ်ႈၼႄး ၶႂ်ႈယႃႉၶႂ်ႈတဝ်တေႃႇပိူၼ်ႈယူႇတႃႇသေႇ ၵွပ်ႈဢမ်ႇပွင်ႇၸႅင်ႈလႅင်း ၼႂ်းတၢင်းပဵၼ်ၵူၼ်း။ မိူဝ်ႈလဵဝ် လႆႈၵူဝ်းၵႂၢႆႇတႆႈယဝ်ႉ လႆႈၵူဝ်းၵႂၢႆႇၽယွင်းယဝ်ႉ လႆႈၵူဝ်းၵႂၢႆႇလၽွႆးယဝ်ႉ တူၺ်းၶႃႈလႄႈ။ ယူႇၼႂ်းၵႄႈၵၢင်ၵူၼ်းၼမ်ၵေႃႈ ဢူဝ်ႈ ပိူၼ်ႈႁၢင်ႈၶိူင်ႈ ပိူၼ်ႈမီးတၢင်းႁၢင်ႈလီၵေႃႈ ၸူမ်းသိူဝ်းပၼ်ႁႅင်းၸႂ်၊ ပိူၼ်ႈတုၵ်ႉၶယၢပ်ႇၵိၼ်းၵေႃႈ ဢၼ်လႂ်လီၸွႆႈထႅမ် တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆၼႆႉ ပိူၼ်ႈၵေႃႈမီးတၢင်းၸွႆႈထႅမ် လႆႈႁဵတ်းၵၢၼ်လီၵွင်ႈမူႇၵုသူဝ်ႇ ၼၼ်ႉယဝ်ႉ ပိူၼ်ႈထိုင်ႁွင်ႉဝႃႈ မႅတ်ႉတႃႇတြႃး။ မႅတ်ႉတႃႇတြႃးၼႆႉ ဢမ်ႇႁႅမ်ငႅၼ်းတေႃႇၵၼ်၊ ဢမ်ႇယႃႉတဝ်ႈၵဝ်းတေႃႇၵၼ်၊ ဢမ်ႇၶီႇၼဵၵ်းတဵၵ်းတဵင်တေႃႇၵၼ် ပိူၼ်ႈႁွင်ႉဝႃႈ မႅတ်ႉတႃႇတြႃး။ ၶိူဝ်းတႆးႁဝ်း ထိုင်ၵျူဝ်းၸႃးၼႂ်းဝႃႇမႃး လိူၼ် 9 လိူၼ် 10 ပိူၼ်ႈထိုင်ႁႂ်ႈၸႃႇၵႃႉ။ ၽူႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ပိူၼ်ႈႁႂ်ႈၸႃႇၵႃႉမႅင်ႇၵၼ် ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ပၼ်ၵေႃႉတီႈတူၵ်းယၢပ်ႇတူၵ်းၵိၼ်း လွင်ႈဝႃႈၸႃႇၵႃႉၼႆႉ မႅတ်ႉတႃႇတြႃးဢၼ်ဝႃႈၼၼ်ႉ ပိူၼ်ႈဢမ်ႇလိူၵ်ႈ ၵူၼ်းႁၢင်ႈလီႁၢင်ႈၸႃႉ ၵူၼ်းၽၢၼ်ၵူၼ်းမီး ပိူၼ်ႈဢမ်ႇလိူၵ်ႈယူၺ်းၶႃႈ။ ပိူၼ်ႈတူၺ်းႁၼ်တၢင်းၽဵင်ႇပဵင်း ပိူၼ်ႈၸႃႇၵႃႉၵႂႃႇတင်းသဵင်ႈ ၼၼ်ႉၼေႃႈၼေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉလီၼႃႇၶႃႈ တေၸႃႉတႃႇႁွင်ႉၶွၼ်ႇၶွၼ်ႇၵေႃႈမႃး ၵျူဝ်းၸႃးၶၢႆႉ တီႈယူႇတီႈၵိၼ်ၵေႃႈ ၶႅမ်ႉၼႃႇ ၵွပ်ႈပိူဝ်ႈဝႃႈ ယုၵ်ႉၶိတ်ႉတူၵ်းသၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ တႆႈတဵၼ်းႁွမ်လဝ်ႈ ၸဝ်ႈၶုၼ်သိၵျႃးလႃႉ ၸဝ်ႈတီႈၸဝ်ႈတၢင်းပႃး ၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႈၽၵ်းႁေႃ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလႃႉ ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်း တေၸႃႉႁဵတ်းႁႅၵ်ႈလွင်ႈလႂ်ၵေႃႈ မီးၵူၼ်းၸွႆႈထႅမ်ၵမ်ႉထွၵ်ႈတင်းၼမ် တေၸဵဝ်းယဝ်ႉယႃႇၶႄၶျႃႇတူဝ်းတွၼ်းၵႂႃႇၼႃႈ။ ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်ႈလႆႈလီၼႃႇ။ တေမၼ်ႈၵိုမ်းယူႇၼႂ်းလွၵ်းၵုၵ်ႉတြႃး တေလီတေၵျႃႉ ၼႂ်းၽွင်းယၢမ်းဢဵၼ်းဢၢၼ်း တီႈတေၶၢမ်ႇသၢင်ႇၺၢပ်ႈၸၢင်ႈ 3 ဝၼ်း 7 ဝၼ်း 9 ဝၼ်း တေႃႇၸူဝ်ႈတေႃႇပၢၼ်ၼႄႇ။ တေႃႇပေႃးဢဵၼ်းဢၢၼ်း တႃႇတီႈတေသိုပ်ႇသၢၼ်ဢဝ်ပုတ်ႉထသႃႇသၼႃႇ ႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ၶႅမ်ႉၼႃႇၶႃႈ။ လွင်ႈၶၢမ်ႇသၢင်ႇၺၢပ်ႈၸၢင်ႈမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၶႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၶႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ။ ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢၼ်လႂ်ဢမ်ႇပွင်ႇၸႅင်ႈလႅင်း တွင်ႈထၢမ်တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးပုၵ်ႉၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း။ ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈ ၵႂႃႇတီႈမႂ်ႇၶႃႈ ၵႂႃႇတီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈမႄႈတိမ် သႅင်ႇလၢၼ်ႉသီလႃၽွၼ်း။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႉၸေႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃႈၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလဵၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်ႇ ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ တီႈလႆႈဢေႃႈၸႃႇဢႃႇႁႃႇရတၢင်းၵိၼ် လႆႈမႃးၽၢၵ်ႇတွၼ်ႈ ၼႂ်းပၢင်ပွႆး ပိုတ်ႇၽုၺ်ႇ မိူင်းတႆး ဝဵင်းမိူင်းမႄႈႁွင်ႈသွၼ်ၶႃႈ။ ပိူၼ်ႈမီးတႄႇဝၼ်းထီႉ 6 တေႃႇပေႃးထိုင်ဝၼ်းထီႉ 10 မိူဝ်ႈၼႆႉၵေႃႈ ယဵပ်ႇယၢင်ႈၶဝ်ႈမႃး ဝၼ်းထီႉ 2 ယဝ်ႉ။ ပေႃးထတ်းပုင်ႇမႃးပျႃးၼႄၵၼ်ၵေႃႈ ႁၢင်ႈလီၼႃႇ ႁၢင်ႈၽၢင်တၢင်းႁၢင်ႈလီ ၽိင်ႈထုင်းပၢႆးမွၼ်း ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ပီႈၼွင်ႉတၢင်းမိူင်းမႄႈႁွင်ႈသွၼ် ပိုတ်ႇၽုၺ်ႇမိူင်းတႆး ၸူမ်းၸွမ်းပၼ်ႁႅင်းၸႂ်ၶႃႈ ၵူႈၸဝ်ႈၵူႈပႃးၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵႃႈဢွင်ႇၶၢႆမၢၼ်ၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၶႅၵ်ႇဢၵၼ်ႇတုၵ ၶႅၵ်ႇဝၢၼ်ႈၶႅၵ်ႇမိူင်း ပိူၼ်ႈမႃးတူၺ်းတၢင်းႁိူဝ်ႈႁိူင်းပိူင်းသႂ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးၼေႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽၢဝ် ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းဢေႃႈ တၢင်းၼႂ်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၼ်းဢီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၼႄၵႂႃႇပုၵ်ႈၸေႃႇမႃးဝႆႉၶႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် တႃႇတီႈတေတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇတီႈတေပိုတ်ႇၽုၺ်ႇႁႂ်ႈၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ် တေၵႂႃႇတွပ်ႇၵႂႃႇသွပ်ႇ ပဵၼ်ဢၵျူဝ်းယႃႉၵေႃႈယဝ်ႉ တေၵႂႃႇတွပ်ႇၵႂႃႇသွပ်ႇ ၵႂႃႇႁဵၼ်းတီႈၼၼ်ႈတီႈၼႆႈၵေႃႈယဝ်ႉ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေတႆႈပႅတ်ႈၵၼ် ၼႂ်းလိူၼ်ၸဵင်လပ်း လိူၼ်ၸဵင်တေလပ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ၼႆႉ ယူႇယၢၼ်ၵႆၼႅတ်ႈ ႁၢင်ႈႁႅၼ်းဢွၼ်တၢင်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင် ပုၵ်ႈၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇတီႈၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈ ဢၼ်တႄႉ ဝဵင်းၵုမ်ၵၢမ်း ပိုတ်ႇၵေႃႈၶႃႈ။ ပိုတ်ႇဢေႃႈ ပိုတ်ႇၶႃႈဢေႃႈ။ ဢေႃႈ တႄႉ ပူႇၸေႃႇလၶွၼ်းယၢင်ႇၼႆႉၶႃႈ။ ဢေႃႈ လႆႈ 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 လၶွၼ်းၽယွင်းတဵၼ်း မီးၸေးၸုင်ႇၼေႃႈ ယူႇတၢင်းလႂ်ဢေႃႈ။ ယူႇႁၢင်လူင်ၶႃႈ။ လႆႈ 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 ၵႂႃႇတီႈဝဵင်းၵုမ်ၵၢမ်းၶႃႈၼႃႈ။ ဢေႃႈၶႃႈ မႂ်ႇ သုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ၶႃႈ ၵူႈၸေးၶႃႈ။ ဢေႃႈၶႃႈ။ လႆႈၸႂ်တဵမ် ဢဝ်တူဝ်ၼႃႈမၼ်းၼႆႁႃႉ။ ၵူၼ်းဝၼ်းသင်ဢေႃႈ။ ဝၼ်းသွၵ်ႉၵျႃႇ ဝၼ်းသဝ်။ ဝၼ်းသွၵ်ႉၵျႃႇ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈၼႄႇ။ ၶႃႈ မႄႈဝၼ်းသဝ် မႄႈသၢင်ႈ မႄႈဝၼ်းသွၵ်ႉၵျႃႇ။ ဢေႃႈ ဝၼ်း ဢၼ်ၼၼ်ႉၼေႃႈ တႆးဝၼ်းတီႈ ဢၼ်ၼၼ်ႉလႆႈၶႃႈ ဝၼ်းတီႈ 14 ၶႅမ်ႉၼႃႇဢေႃႈ။ ဢေႃႈ။ ဝၼ်းတီႈ 14 ၶႃႈၼႃႈ။ ၶႃႈ။ ပုၵ်ႈၸေႃႇလႂ်မႃးၶႃႈလႃႇ။ ဝတ်ႉၽြႃးသိင်ၼေႃႈ။ ဢေႃႈၶႃႈ။ ဢေႃႈၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင် မႂ်ႇသုင်။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ဝႃႈႁိုဝ်လူး။ ၶႃႈ ယွၼ်းထၢမ်ပေႃႈၸရေးဝႃႈ တီႈထႆၼႃးၼႆႉ တေလူင်းမိူဝ်ႈလႂ်လီၶႃႈ၊ ဝၼ်းလႂ်လီၶႃႈ တီႈလူင်းၼႃး တီႈထႆၼႃးၼႆႉၶႃႈဢေႃႈ။ ၵူၼ်းဝၼ်းႁၢင်ႈၶႃႈလႃႇၼႆႉ။ ဝၼ်းၸၼ်ၼေႃႈ။ ၵူၼ်းတၼင်းလႃႇ ဝၼ်းၸၼ် ယူႇတၢင်းလႂ်လႃႇလုၵ်ႈ။ တၢင်းမိူင်းၽၢင်ဢေႃႈ။ မိူင်းၽၢင် တေႁဵတ်းၼႃး တေႁဵတ်းၼႃးထႅင်ႈၼႆၼေႃႈ။ ဢေႃႈ။ ဝၼ်းတၼင်းလႃႇ ဝၼ်းၸၼ် တီႈ 8 ၼႆႉၵေႃႈ ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းၸၼ်ၼေႃႈ။ ဝၼ်းၸၼ် တီႈ 8 တီႈတေထိုင်ၼႆႉၼေႃႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼႆၼႃႇ။ ဢေႃႈ ဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈ ဢေႃႈ ဢေႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇ မိူင်းၽၢင်။ တီႈၼမ်ႉမေႃႇသဝႃႇၶႃႈဢေႃႈ။ လႆႈ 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 ၵူဝ်းၵႆႇၸႂ်တီႈၼၼ်ႈၼေႃႈ။ ဢေႃႈ ဢေႃႈ ဢေႃႈ။ ၶႃႈ ယိၼ်းလီ ၶိုၼ်းယႂ်ႇမႂ်ႇသုင်ၼႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သုင်ၶႃႈ။ ႁႄႇလူဝ်ႇၶႃႈ ၶႂ်ႈဢၵူဝ်းလုင်းၸရေး တူၺ်းပၼ်ႁဝ်းၽုၵ်ႇႁိူၼ်း။ တေပုၵ်းႁိူၼ်းႁၼ်ႉၼႄႇ။ တေပုၵ်း ဢမ်ႇၸႂ်ႈ တေၽုၵ်ႇဢႃႈ တေထမ်းဝၢၼ်ႈမႂ်ႇဢႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပုၵ်းႁိူၼ်းမႂ်ႇ တေႁိူၼ်းမႂ်ႇၼေႃႈ။ ဢေႃႈ ၸဝ်ႈ ဢေႃႈ ဢေႃႈ ယူႇတၢင်းလႂ်လႃႇ ပုင်ႇပႃႇၶႅမ်ၼႆႉ တၢင်းလႂ်ဢေႃႈ။ ဢေႃႈ ယူႇဝၢၼ်ႈလေႃႇလႄႇၶႃႈ။ ယူႇလေႃႇလႄႇၼေႃႈ။ ၶႃႈ။ ဢေႃႈၶႃႈ ပေႃးပဵၼ်လႆႈၵေႃႈ ပႂ်ႉလိူၼ်သီႇမူၼ်းၼႃႇ လိူၼ်သီႇမူၼ်း ၸင်ႇၵွႆႈပုၵ်းၼေႃႈ။ ဢေႃႈ မိူဝ်ႈလဵဝ်ပဵၼ်လိူၼ်ၸဵင်ယဝ်ႉ မၼ်းပဵၼ်လိူၼ်ၵိၵ်ႉယူႇၼေႃႈ လိူၼ်ၵမ် မိူၼ်လိူၼ်ၵျၢင်ႉ လိူၼ်ၵမ် ပိူၼ်ႈလႄႇၵၼ်ၼႃႇ။ ဢေႃႈ။ ဢေႃႈၶႃႈ ပႂ်ႉလိူၼ်သီႇမူၼ်းၼေႃႈ။ ၸဝ်ႈ ၸဝ်ႈ ၸဝ်ႈ။ ႁၢင်ႈႁႅၼ်းၼႆႉ ႁၢင်ႈႁႂ်ႈမၼ်းၸေႇၸုင်ၼႃႇ။ ၶႃႈ ၶႃႈ ၶႃႈ။ ၵႂႃႇပုၵ်းၸေႃႇတဵၼ်းတီႈလႂ်လႃႇၼႆႉ။ ဢေႃႈ ပုၵ်းၸေႃႇတီႈၼမ်ႉမေႃႇသဝႃႇၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီ ယူႇလီမၢၵ်ႈမီးၼႃႇ ႁဵတ်းတေႃႇၵေႃႇမႃးၼႃႈၵၢၼ် ၶိုၼ်ႈယႂ်ႇတူဝ်ႈတွၼ်းၼေႃႈ။ ၶႃႈ ၶႃႈ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ပေႃးလိူၼ်ထီႉ 1 ၼႆႉ ၶိုၼ်ႈႁိူၼ်းမႂ်ႇ ၸင်ႇလႆႈၶႃႈၼေႃႈ။ ဢေႃႈ ပေႃးတေ ၸိူင်ႉၼင်ႇႁိုဝ်လႃႇလုၵ်ႈ လုၵ်ႈၶဝ်မီး မီးတၢင်းႁိပ်းၼႅတ်ႈၼႆႉၵေႃႈ ဝႃႈႁိုဝ်။ ဢေႃႈ ဢမ်ႇႁိပ်းၼႅတ်ႈၵေႃႈၶႃႈ။ ပေႃးဢမ်ႇႁိပ်းၼႅတ်ႈၼႆ ပႂ်ႉလိူၼ် 4 ဢႃႈလုၵ်ႈ ၶႅမ်ႉၼႃႇလုၵ်ႈ။ ၼင်ႇႁိုဝ် ၼႃႈႁိူၼ်းတႃယေးလုၵ်ႈၶဝ် တေၶိုၼ်ႈယႂ်ႇတူဝ်းတွၼ်း မီးတၢင်းမၼ်ႈၵိုမ်းၼေႃႈ လုၵ်ႈၼေႃႈ။ ဢေႃႈ လိူၼ် 4 ၶႃႈၼေႃႈ။ ဢိူဝ်ႈ လိူၼ် 4 ဢႃႈ မိူဝ်ႈလဵဝ် လိူၼ် 7 ယဝ်ႉၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ၶႃႈတေသိုဝ်ႉဝႆႉ ၶဵင်ႇၽြႃးႁေ လႄႈၵေႃႈ ၸဝ်ႈတီႈႁေၼႆဢေႃႈ တေဝၼ်းလႂ်ၶႃႈ။ လုၵ်ႈၵိူတ်ႇဝၼ်းႁၢင်ႈလုၵ်ႈ ပေႃႈၸဝ်ႈႁိူၼ်းဝၼ်းႁၢင်ႈလုၵ်ႈ။ ဢေႃႈ ဝၼ်းဢႃးတိတ်ႉတင်းၶူႈ။ ဝၼ်းဢႃးတိတ်ႉတင်းၶူႈ တင်းၶူႈၼႆၼေႃႈ။ လႆႈဢေႃႈ။ ဝၼ်းတီႈ 7 ဝၼ်းတီႈ 7 လႆႈ ဝၼ်းတီႈ 8 လႆႈလုၵ်ႈ။ လိူၼ်ထီႉ 1 ၶႃႈ။ ဢေႃႈ ဢေႃႈ ဝၼ်းတီႈ 7 ဝၼ်းတီႈ 8 တီႈတေထိုင်ၼႆႉလုၵ်ႈ ပေႃးတေသိုဝ်ႉဝႆႉၼေႃႈ။ ဢေႃႈ။ ဝၼ်းတီႈ 7 ပေႃးၼႂ်းလိူၼ်ၼႆႉတႄႉ ဢမ်ႇပႆႇတၼ်းၶႃႈယဝ်ႉ ပေႃးပီမႂ်ႇၼႆႉ တေမႃးသိုဝ်ႉလိူၼ်ထီႉ 1 ၼႆဢေႃႈ။ ဢေႃႈ လႆႈ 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 လႆႈလုၵ်ႈ ပေႃးၸမ်တေၵႂႃႇထူဝ်းႁႃထႅင်ႈၵမ်းလႄႈ တေတူၺ်းဝၼ်းပၼ်လုၵ်ႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ တေႃႈလဵဝ်တႄႉ ယူႇၵုင်းထဵပ်ႈ ဢေႃႈ ႁိူၼ်းတႄႉ ယူႇမႄႈသၢႆၶႃႈ။ ယဝ်ႉ တေမႃးယူႇႁိူၼ်းၼႆၵေႃႈဝႃႈႁိုဝ် ၵေႃႈတေ ဢေႃႈ တေမႃးယူႇႁိူၼ်းၼႆဢေႃႈ။ လီ ႁဵတ်းဝၢၼ်ႈလႂ်လႃႇ မႄႈသၢႆလုၵ်ႈ။ ႁဵတ်းတီႈသၼ်သၢႆးၶႃႈ။ ဢေႃႈ လီ လီ ၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်းၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်း ၵုမ်ႈၵွမ်ႈ ၼွမ်းဝႆႈ ၶတ်း ၸႂ်ထူၼ်ႈၶႃႈ တေလႆႈလွမ်မုၼ်ထူၼ်ႈၸႂ်ပၼ် တႃႇဝုၼ်ႇပုၼ်ႈၽွၼ်း တၢင်းၽၢႆႇတူၵ်းၶူင်း ၽၢႆႇဢွၵ်ႇၶူင်းၶႃႈ။ လွင်ႈႁႆႈလွင်ႈတိုင်ႈ လွင်ႈၵျွၵ်းလွင်ႈၵႃႉ ၸၢတ်ႈသႅင်ႇတႆႈႁဝ်းၶႃႈ ၶႅမ်ႉလီၼႃႇၶႃႈ။ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးၶႃႈ။ ပီႈၼွင်ႉတၢင်းၸႆးပၵၢၼ် မိူင်းၽၢင်ဢေႃႈ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈၽႂ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇမႃးဝႆႉ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈဢေႃႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၵူၺ်းၼႃႇဝႃႈ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ပူၵ်းႁိူၼ်းသႅင်ႇမႂ်ႇပိူၼ်ႈယူႇၼႆလႄႈ ဝၢႆႇတူၺ်းၵႂႃႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇလႆႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉ တႃႇတီႈတေသိုဝ်ႉလူတ်ႉ လႃးၶႃးၶီႇ ထူင်ပႅၵ်ႉတိူဝ်ႉပႅၵ်ႉဝႃႈ ၽူဝ်မေး တႃႇတီႈတေသိုဝ်ႉလူတ်ႉ လႃးၶႃးၶီႇ သီႁိူၼ်းသီယေး ထူင်ပႅၵ်ႉတိူဝ်ႉပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၵူၼ်းဝၼ်းတၢင်းၼူၺ်ႇ ပဵၼ်ၵူၼ်းႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်ႉၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ လႄႉၵၼ်သုင်းသွင်ႇ ၸႃႉသီ သွမ်ႇထဝ်ႈသွမ်ႇၼုမ်ႇဢေႃႈ။ ပေႃးလွင်ႈဢၼႃႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈတေလႄႉၵၼ်သုင်းသွင်ႇ ၸႃႉသီလႅင် သီလႅင်ထဝ်ႈလႅင်ၼုမ်ႇ ဢူဝ်ႈ လႆႈလီၼႃႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ ပိူၼ်ႈလႄႉၵၼ်သုင်းသွင်ႇ ၸႃႉသီၶၢဝ် ၶၢဝ်ထဝ်ႈၶၢဝ်ၼုမ်ႇလႆႈ သီလမ်လႆႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ ဢမ်ႇသိူင်ႇသိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ၼႃႈႁိူၼ်းတႃယေး ၼႃႈၵၢၼ်ဢမ်ႇသုၵ်ႉယုင်ႈ မီးတၢင်းတူဝ်းတွၼ်း ၵွပ်ႈပိူဝ်ႈမီးတၢင်းမဵတ်ႉတႃႇ ပိူၼ်ႈလႄႉၵၼ်ၼႃႇ သုင်းသွင်ႇ ၸႃႉသီၶဵဝ် သီမုၼ်ထဝ်ႈမုၼ်ၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူၼ်း ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပၢႆဢမ်ႇပေႃး ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ ၵိရိယႃႇတၢင်းပဵၼ်ၵူၼ်း လူဝ်ႇမီးၶႃႈ။ ႁဝ်းမီးထူဝ်ႇၽူး ထူဝ်ႇၽူးမဵဝ်းလဵဝ် ႁဝ်းမီးၼိူဝ်ႉမီးပႃ မီးၵိရိယႃႇမၼ်းမိူတ်ႈ မိူၼ်ၼင်ႇၵူၼ်းႁဝ်းၼႆႉၶႃႈ ဢမ်ႇႁူႉၸၵ်းထၢပ်ႈထႅင်ႈ ဢမ်ႇႁူႉၸၵ်းလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ဢၼ်လႂ်တၢၼ်ႇလီသုင်းသွင်ႇၸႂ်ႉ ဢၼ်လႂ်ဢမ်ႇတၢၼ်ႇလီသုင်းသွင်ႇၸႂ်ႉ ဢၼ်လႂ်တၢၼ်ႇလီႁဵတ်းပႂ်ႉဝႆႉ ၸၢတ်ႈၼႆႉၸၢတ်ႈၼႃႈ ပၢၼ်ၵူၼ်းႁဝ်းၶႃႈ ပေႃးဢမ်ႇႁၼ်တၢင်းဢယေးယႂ်ႇ လွင်ႈမႂ်ႇမႂ်ႇ လွင်ႈတီႈတေမၼ်းယႂ်ႇတူဝ်းတွၼ်းၵႂႃႇၼႃႈ ႁဝ်းၵေႃႈဢမ်ႇလႆႈႁူပ်ႉထူပ်းၺႃးၶႃႈၼေႃႈ။ ၵိၼ်ၶဝ်ႈၵပ်းၵိူဝ်ၵေႃႈ ၵိၼ်ၵပ်းၵိူဝ်ၼၼ်ႉၼႃႇ ပိူၼ်ႈၵႂႃႇႁဵတ်းၵၢၼ်ပႆလိၼ်ၵေႃႈ ပႆလိၼ်ယူႇ တင်းၸၢတ်ႈတင်းပၢၼ်ၼၼ်ႉၼေႃႈ။ ၵူၺ်းၼႃႇဝႃႈ ၵူၼ်းမီးပၵ်းပိူင်လႆႈယိူင်းမၢႆ ႁူႉၸၵ်းလူလွမ်လုမ်းလႃး ပိူၼ်ႈၵဵဝ်ႇၸႃး ဢဝ် ၵဝ်လဵၵ်ႉလဵၵ်ႉ ၵဝ်ပႆလိၼ်ၼေႃႈ ဢေးလူပေႃႈမႄႈၼႃႇၼေႃႈ တေႁဵတ်းၼင်ႇႁိုဝ် တေမီးၸပဵင်းၼေႃႈ ပဵၼ်ၸလိၼ်လႅၵ်ႈလၢႆႈၸပဵင်း တေပဵၼ်မေႃႇတေႃႇသင်ႇၶေႇၼေႃႈ ပဵၼ်မေႃႇတေႃႇသင်ႇၶေႇယဝ်ႉ ႁဝ်းယႂ်ႇတူဝ်းတွၼ်းမႃးယဝ်ႉ မီးၼႃႈႁိူၼ်းတႃယေးယဝ်ႉ ႁဵတ်းၼင်ႇႁိုဝ် တေလႆႈမီးလူတ်ႉလႃးၵႃးၶီႇ မိူၼ်ၼင်ႇပိူၼ်ႈၼေႃႈ တေလႆႈတေႃႉ တၢင်ႇၶူဝ်းၵုၼ်ႇ ၵႂႃႇၵႃႉၵႂႃႇၶၢႆၵေႃႈယဝ်ႉ ႁႂ်ႈမၼ်းမၢၵ်ႈမီးတူဝ်းတွၼ်း ႁဝ်းမီးလူတ်ႉလႃးၵႃးၶီႇ ၼင်ႇႁိုဝ် တေဢမ်ႇလႆႈတုၵ်းယွၼ်း လႆႈၸွၼ်ပီႈၸွၼ်ၼွင်ႉ ႁဝ်းၼင်ႇႁိုဝ် တေမီးႁိူၼ်းမီးယေး ၽူဝ်မေးၼင်ႇႁိုဝ် တေမီးတီႈယူႇတီႈၵိၼ်တီႈသဝ်း တီႈၵွၼ်းတီႈၼွၼ်းတီႈယူႇ ၼႂ်းၸၢတ်ႈပၢၼ်ၵူၼ်း တေမီးဢုၵ်ႉၸႃႇပိၵ်ႉၸေး ၽူဝ်မေးတေယူႇလူၺ်ႈလႆႈၵၼ် တေႃႇၸူဝ်ႈတေႃႇပၢၼ် ၸႃႉၸိူဝ်းၼႆႉ ပိူၼ်ႈမီးပၵ်းပိူင်လႄႈ ပိူၼ်ႈမီးယိူင်းမၢႆ လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇယူႇတႃႇသေႇ တူၺ်းဢဝ်ၶႃႈလႄႈ။ မိူဝ်ႈၼႆႉၵေႃႈ ပႂ်ႉထွမ်ႇလႄႈ ဝႃႈတႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ ပဵၼ်ၼင်ႇႁိုဝ်ၵေႃႈ ပီႈၼွင်ႉႁဝ်းၶႃႈ ထွမ်ႇၸွမ်းၵၼ်ၶႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်း ပုၵ်ႉၸေႃႇတၢင်းလၢၼ်ႇသွင်ၶႃႈၼႃႈ။ မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်ႈ ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈ ယူႇၽၢႆႇသၢႆႉမိုဝ်း မိူဝ်ႈလဵဝ် လႆႈၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈသႅင်ႇလၢၼ်ႉၾၢႆႉတွင်း ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵဵင်းႁၢႆးဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈထဝ်ႈၸရေးႁဝ်းၶႃႈ။ ဝႃႈႁိုဝ်လႃႇလုၵ်ႈ။ လုၵ်ႈၶႂ်ႈထၢမ် ဢၼ်ပေႃႈထဝ်ႈၸရေးႁဝ်းၶႃႈဝႃႈ ပေႃးဝၼ်းထီႉ 31 ၼႆႉ ၸွင်ႇမၼ်းတေလီၶႃႈႁႃႉ ၶႃႈၶႂ်ႈၶိုၼ်ႈႁိူၼ်းမႂ်ႇၶႃႈ ဝႃႈၼႆၶႃႈၼႆႉ။ ပေႃးပဵၼ်လႆႈ ပႆႇလီႁဵတ်း 31 ၼေႃႈ ပေႃးလွင်ႈၶိုၼ်ႈႁိူၼ်းၼႃႇ။ ဢေႃႈ။ ယဝ်ႉၵေႃႈ ၵိူတ်ႇဝၼ်းဢီႈသင်ၶႃႈလႃႇ။ ၵိူတ်ႇ ဢၼ်ၽူဝ်ၶႃႈပဵၼ်ၵူၼ်းဝၼ်းပုတ်ႉၶႃႈ ပဵၼ်ၵူၼ်းဝၼ်းဢႃးတိတ်ႉဢေႃႈ။ တေႃႇဝၼ်းဢႃးတိတ်ႉ ယဝ်ႉ မိူဝ်ႈလဵဝ်ၼႆႉ ယဝ်ႉယၢဝ်းၼႆၵေႃႈဝႃႈႁိုဝ်။ ဢေႃႈ ယဝ်ႉယၢဝ်းၶႃႈ။ ယဝ်ႉယၢဝ်း ယဝ်ႉ ပေႃးတေပႂ်ႉလိူၼ် 4 ၵေႃႈ မၼ်းႁိုင်ၼႃႇၼႆၵေႃႈဝႃႈႁိုဝ်။ ဢေႃႈၶႃႈ ပေႃးပႂ်ႉလိူၼ် 4 ႁႂ်ႈတေႁိုင်ၼႃႇၼႆ လွၼ်ႉႁႂ်ႈမီးတီႈၼွၼ်းၼႆၶႃႈ ဢေႃႈၼၼ်ႉ။ ပေႃးပဵၼ်ၼင်ႇၼၼ်ၼႃႇ ပေႃးတေၶိုၼ်ႈမႂ်ႇၼႆၵေႃႈ ႁႂ်ႈတေဢဝ်ၼႂ်းၵဵင်းမႆႇၼႆႉ တၢင်းလႂ်ၶႃႈလႃႇၼႆ။ ၵဵင်းမႆႇဢေႃႈ။ ၵဵင်းမႆႇၼႆၵေႃႈ ဢဝ်ဝၼ်းထီႉ 3 ၼၼ်ႉၵေႃႈလႆႈၼႃႇ။ ဢေႃႈ ဝၼ်းထီႉ 3။ တေၶိုၼ်ႈယဝ်ႉ ၸင်ႇၵွႆႈၽတ်းၵမ်ႇၽဝႃႇထႅင်ႈပၢတ်ႈၼိုင်ႈၼေႃႈ။ ဢေႃႈ ၶႃႈ ၶႃႈ။ တေဝၼ်းထီႉ 3 ၼၼ်ႉ တေပဵၼ်လိူၼ်ၵမ်မုၼ်းၼႃႇလုၵ်ႈ။ ဢေႃႈ ဢေႃႈၶႃႈ။ ဝၼ်းၼၼ်ႉတေပဵၼ်လိူၼ်ၵမ်မုၼ်းၼေႃႈ။ ဢေႃႈၶႃႈ။ ဝၼ်းၼၼ်ႉ ၶိုၼ်ႈယူႇၸူဝ်ႈၵႅပ်ႉၸူဝ်ႈၵမ်း လၢတ်ႈၸဝ်ႈတီႈၸဝ်ႈတၢင်းၵွၼ်ႇၼႃႇ။ တေႃႇထိုင် ဢေႃႈ ၽွင်း ၶႃႈ ယၢမ်းလိူၼ် 4 မႃးယဝ်ႉ ၸင်ႇၵွႆႈဝၢၼ်းပလိၵ်ႈၵေႃႈလႆႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယူႇၵဵင်းမႆႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်ၵမ်ႇပႅင်းၶႃႈ။ သၼ်ၵမ်ႇပႅင်း ပဵၼ်မႄႈလဵင်ႉတၢင်းၼႆႉဢေႃႈၼေႃႈ။ ဢေႃႈ ဢၼ် တင်ႈတႄႇလႆႈပုၵ်ႉၸေႃႇတဵၼ်း ပေႃႈထဝ်ႈၸရေးမႃးတၢမ်ၼႃႇၵေႃႈ လႆႈၵိၼ်လႆႈလူႇၵေႃႈလႆႈ မိူၼ်ၸိူင်ႉၼင်ႇဝႃႈ ၵၢင်ၸႂ်မီးၸိူင်ႉႁိုဝ်ၵေႃႈ မၼ်းၵေႃႈပဵၼ်လီၵူႈမဵဝ်းၼႆၶႃႈၼေႃႈ။ လီယဝ်ႉဝႃႈ လီယဝ်ႉဝႃႈ မၼ်းပဵၼ်သဵၼ်ႈတၢင်းၸႅတ်ႈၸၢင်ႈ တၢင်းလႅင်းပၢင်ႇ ႁဝ်းထွင်ႇပိူင်ပၼ်ႁဝ်း တၢင်းႁိူဝ်ႈႁိူင်းႁဝ်း ႁဝ်းလႆႈၺႃး ၵဵဝ်ႇၸႃးၵေႃႈ မၼ်းဢွင်ႇ ပွင်ႇဝႃႈ တီႈယူႇတီႈၵိၼ်ၵေႃႈမီးယဝ်ႉၼေႃႈ။ ဢေႃႈၶႃႈ။ လၢတ်ႈၼႄ တီႈပီႈၼွင်ႉၼွင်ႉပႃးၼေႃႈ။ ဢေႃႈၶႃႈ။ လီၵူႈမဵဝ်းမဵဝ်းၶႃႈ။ ၵေႃႈ တႆးၵေႃႉၵေႃႈ ၵႂႃႇဢဝ်ပုၵ်ႉၸေႃႇမႃးၼႆၵေႃႈ လုၵ်ႈပိူၼ်ႈၵေႃႈ လႆႈဝႃႈငၢႆႈ ထွမ်ႇၵႂၢမ်း ၼၼ်ႉၼေႃႈ။ လႄႈၵေႃႈ ၵၢၼ်ၼႃႈၵၢၼ်တၢင်းငၢၼ်းၵေႃႈလီၼႆၶႃႈဝႃႈ။ လီယဝ်ႉၶႃႈ။ ၼၼ်ႉ လုၵ်ႈၵေႃႈလႆႈၵုသူဝ်ႇထႅင်ႈ လုၵ်ႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်းၵၢႆႇပၼ် လုၵ်ႈၵေႃႈလႆႈၵုသူဝ်ႇထႅင်ႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼႆႉ။ မီးဢၼ်လၢၼ်ၶႃႈၵေႃႉၼိုင်ႈၼႆႉၵေႃႈ လုၵ်ႈမၼ်းႁၢႆႉၼႃႇ လုၵ်ႈမၼ်းယူႇဢမ်ႇသဝ်း တွပ်ႇတွပ်ႇထဵင်ထဵင် ၵႂႃႇပဵၼ်ပေႃႈထဝ်ႈမႃးတၢမ်ၼႆႉ လႆႈမွၵ်ႈသၢမ် သွင်ပွၵ်ႈ သွင်ပွၵ်ႈၵေႃႈ ထွမ်ႇၵႂၢမ်းမႃးႁိူၼ်း လႄႈၵေႃႈ ပိူဝ်ႈပွၵ်ႈထီႉသၢမ်ၵေႃႈ ဢမ်ႇတွပ်ႇဢမ်ႇထဵင် ဢၼ်တီႈလီၸႂ်ၼႃႇၼႆႉ ဢမ်ႇတွပ်ႇဢမ်ႇထဵင်လႄႈ ဢမ်ႇဢဵတ်းပေႃႈဢဵတ်းမႄႈၶႃႈၼႆႉ ဢၼ်ၼၼ်ႉၵေႃႈ ဢၼ်ၵေႃႈလႆႈႁူႉတူဝ် လႄႈၵေႃႈလႆႈၵႂႃႇမႃးတႆႈၵူႈလိူၼ်ၵူႈလိူၼ်ၼေႃႈ။ ၼၼ်ႉၼႃႇ ၼၼ်ႉၼႃႇ ပွင်ႇၸႅင်ႈလႅင်း သဵၼ်ႈတၢင်းပႆၶဝ်ၼင်ႇႁိုဝ် တေဢမ်ႇမီးတၢင်းသုၵ်ႉသၵ်ႉ ယၢပ်ႇၵိၼ်းတၢင်းတူဝ်တၢင်းၸႂ်ၼေႃႈ လုၵ်ႈၼေႃႈ။ ဢေႃႈၶႃႈ ယိၼ်းလီၸူမ်းၸွမ်းၼႃႇလုၵ်ႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈတႆႈတဵၼ်းဢေႃႈ ဢၼ်ၵွၼ်းလုၵ်ႈဝၼ်းၽတ်း လိူၼ်ၼႆႉၺႃး လိူၼ်ၼႃႈ တၢမ်ႇတွင်ႇတႆႈလႆႈၶႃႈပေႃႈ။ တႆႈလႆႈဢေႃႈ ဢမ်ႇပဵၼ်သင်လုၵ်ႈ တႆႈၺႃးဝၼ်းလီဝၼ်းထုၼ်းၼႆၼေႃႈ။ ဢေႃႈ တႆႈလႆႈယူႇ လႄႈၵေႃႈ ၵွၼ်းဝၼ်းၸၼ်ၵေႃႈ တႆႈလႆႈၸွမ်းၵၼ်ယူႇၼေႃႈပေႃႈၼေႃႈ။ ဢိူဝ်ႈ လႆႈ လႆႈ လႆႈၼေႃႈ ပဵၼ်ၽူဝ်မေးၵၼ်ၼႆႉၵေႃႈဝႃႈႁိုဝ်။ ပဵၼ်ၽူဝ်မေးၵၼ်ဢေႃႈ။ ဢိူဝ်ႈ လႆႈ လႆႈ ပွင်လွၵ်းၵၼ်လႄႈ ပေႃးပဵၼ်ၽူဝ်ပဵၼ်မေးၼေႃႈ။ လုၵ်ႈၵေႃႈ ၽုၵ်ႇၸွတ်ႇတီႈလႂ်မႃးလႃႇလုၵ်ႈ။ ယူႇတၢင်းၵဵင်းမႆႇ ဝၢၼ်ႈမွၼ်း တီႈတဵၼ်းပေႃႈ တၢင်းဝၢၼ်ႈမွၼ်း တၢင်းသၼ်ၵမ်ႇပႅင်းၼႆႉ မီးဝႆႉတီႈလႂ်ၶႃႈၼၼ်ႉပေႃႈ။ ဢိူဝ်ႈ တၢင်းဝၢၼ်ႈမွၼ်း သၼ်ၵမ်ႇပႅင်း ပႆႇမီးၼေႃႈ ၵႂႃႇတီႈဝဵင်းၵုမ်ၵၢမ်လႄႈ လုၵ်ႈၸမ်ၼေႃႈ။ ဢေႃႈ။ ဢိူဝ်ႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂႃႇၽုၵ်ႇၸွတ်ႇတီႈၼၼ်ႈၼႃႇ။ ဢေႃႈၶႃႈ။ ဢိူဝ်ႈ သူးတွင်းထိုင် ႁႂ်ႈၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇတိူဝ်းတွၼ်းၵၼ်ၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ။ ၼၼ်ႉ ပေႃးၼႆ တၢင်းသူတၢင်းႁဝ်း ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ပီႈၼွင်ႉတၢင်းႁွၼ်ၼမ်ႉသၢႆၶႃႈ။ ၸၢတ်ႈသႅင်ၶွင်ၸၢႆးသႅင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လႄႈဝႃႈ ဝီႇလွႆၸၢင်ႉဢေႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈမႄႈသူၺ်ႇၶႃႈဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီ တီႈၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ။ တေၵႂႃႇပုၵ်ႈၸေႃႇမႃးဝႆႉ တႆႈဢဝ်ၸူၵ်ႈဢဝ်လၢပ်ႈ ယဝ်ႉၵေႃႈ တႆႈပႅတ်ႈလိူၼ်လပ်း တႆႈဢဝ်လိူၼ်မႂ်ႇဢေႃႈ။ မွင်ၵေႃႉၵေႃႈ ဢဵၼ်ဢၼ်တေၵႂႃႇဢဝ် 10 ၸုမ်းဢေႃႈ 20 ၸုမ်းဢေႃႈ ပေႃးၸေးလေး တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် တွင်ႈထၢမ်တိူင်ႇပၢင်ႇလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇဢေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပူႇၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 8 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်းၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ လႆႈၶႃႈ။ ၵူမ်ႈၵွမ်းၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈၶႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉလူင်းဢလၢင်းႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢွၵ်ႇတႃႈပႆတၢင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉလီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း မိူဝ်ႈၼႆႉ ဢမ်ႇလီတေၸႃႉလႅၵ်ႈလၢႆႈ ဢႃႇၼႃႇဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေး ဢမ်ႇလီတေၼႃႈႁိူၼ်းတႃယေးၶႃႈ။ ၸႃႉၸိူဝ်းၼႆႉလီငိူင်ႉဝႄႈ။ တႃႇဝုၼ်ႇပုၼ်ႈၽွၼ်း တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈတေလီၼႃႇ။ တၢင်းႁိူင်း ပိုင်ႈသႂ်ႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈ ၵူပ်ႉၼင်ႇပၢတ်ႈ 2 ဢေႃႈ။ ၶိင်ႇၼႃႇလီႇၵွင်မူင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 7 ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူၶႃႈ။ ၽႂ်မီးလွင်ႈၶေႉၶဵင်ႇတႆႈ မိူဝ်ႈၽုၵ်ႈၼႆႉ ၶႅမ်ႉၼႃႇဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉ ၽုၵ်ႇသွမ်ႈ ဢဝ်လမ်ႉဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ႁူပ်ႉထူပ်းၺႃးဝၼ်းဢမရိသၸူၵ်ႈၶႃႈ။ ယွၼ်းတၢင်းၸွႆႈထႅမ်တေႃႇၽူႈယႂ်ႇၵူၼ်းလူင် တေၸႃႉၵႃႉၶၢႆၶႅမ်ႉၼႃႇ။ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ဝၼ်းလႃႇၸႃႉလွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၸေႇယႃႉလွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ သၢႆႇၶူၼ်ႁူဝ်ၵႅတ်ႉၶူၼ် သၢႆႇၶူၼ်ႁူဝ် သၢႆႇၶူၼ်ႁူဝ်ၵႅတ်ႉ ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းၺႃးတၢင်းယူႇလီလႄႈ ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်။ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး၊ မၢၵ်ႈမီးတၢင်းႁၵ်ႉတၢင်းပႅင်း တၢင်းမဵတ်ႉတႃႇဢီးလူ တၢင်းသူတၢင်းႁဝ်း၊ မၢၵ်ႈမီးလွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ လႆႈလႅၵ်ႈလၢႆႈယုၵ်ႉယွင်ႈတၢင်းပဵၼ်ယူႇ ၸၢတ်ႈပၢၼ်ၵူၼ်းသေလႄႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။